ၸွင်ႇလီႁႅၼ်းသွမ်းပၼ် ၵူၼ်းတၢႆႁူင်ၼႆၼၼ်ႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းသွမ်းၵၼ်ၵႂႃႇ။ ပေႃးၶႂ်ႈႁႅၼ်းသွမ်းပၼ် ၵူၼ်းတၢႆႁူင် ယႃႇပေႁဵတ်းၵႃႈႁိူၼ်း ႁႂ်ႈၵႂႃႇႁႅၼ်းတီႈဝတ်ႉတီႈၵျွင်း သလွပ်ႈသႃလႃးတႃႉ။ ဢမ်ႇလီမၢတ်ႈဝႃႈ ႁႅၼ်းသွမ်းပၼ်ၵူၼ်းတၢႆႁူင် ႁႂ်ႈမၢတ်ႈဝႃႈ ၵႂႃႇလူႇသွမ်းသတ်ႉထႃႇသေ ၸႅၵ်ႇဝၢၵ်ႈၵုသူဝ်ႇပၼ် သတ်ႉတဝႃႇတင်းလၢႆ ၸႅၵ်ႇဝၢၵ်ႈပၼ်ပႃး ၵေႃႉၼၼ်ႉၵေႃႉၼႆႉၼႆတႃႉ။ ၶေႃႈထတ်းသၢင် ပေႃးတူၺ်းၼႂ်းလေႃးၵႃႉလင်ႇၵႃႇလႃႉၼႆႉ ဢမ်ႇလီႁႅၼ်းသွမ်းပၼ်ၵူၼ်းတၢႆႁူင်ၼႆ ဢမ်ႇဝႃႈ မၼ်းဝႃႈ ဢမ်ႇလီႁႅၼ်းၵႃႈႁိူၼ်း ႁႂ်ႈၵႂႃႇႁႅၼ်းတီႈဝတ်ႉတီႈၵျွင်းၼႆယဝ်ႉ။ ၵွပ်ႈသင်ဢမ်ႇလီႁႅၼ်းတီႈႁိူၼ်း ပေႃးႁႅၼ်းတီႈႁိူၼ်းသမ်ႉ ပဵၼ်သင်ၼႆတႄႉ ဢမ်ႇသပ်းလႅင်းၼႄဝႆႉ။ ၵွပ်ႈၼႆ ဢၼ်ဝႃႈဢမ်ႇလီႁႅၼ်းသွမ်းပၼ်ၵူၼ်းတၢႆႁူင်တီႈႁိူၼ်းၼႆၼႆႉ လီထတ်းသၢင်တူၺ်းယူႇ။ ၼိုင်ႈ တၢႆႁူင်ၼႆႉ ပဵၼ်ၸိူင်ႉႁိုဝ်ဝႆႉ။ ဢွၼ်တၢင်းသုတ်း ႁဝ်းလူဝ်ႇပွင်ႇၸႂ် ဢၼ်ဝႃႈတၢႆႁူင်ၼႆယဝ်ႉ။ တၢႆႁူင်ၼႆႉ ၵႂၢမ်းမၢၼ်ႈဝႃႈ ဢၸိင်ႇတေႇ၊ ၵႂၢမ်းပႃႇလိ ဢုပသေႇတၵ မရၼ ၼႆယဝ်ႉ။ မိူၼ်ၼင်ႇ သိူဝ်ၶူပ်း ငူးတွတ်ႇတၢႆ၊ ၵွင်ႈၵၢင်ႇ ႁွၵ်ႇလၢပ်ႇ မိတ်ႈတႅင်းတိူဝ်ႉတၢႆ၊ ၽႃႉၽႃႇတၢႆ၊ ၽႅၼ်ၶေႃးတၢႆ၊ ၾႆးၽႃႉသွတ်ႉတၢႆ၊ တူၵ်းႁူၺ်ႈ တူၵ်းလႃႇ တူၵ်းမႆႉ တူၵ်းလုၵ်းတၢႆ၊ တူၵ်းၼမ်ႉ တူၵ်းၼွင်တၢႆ၊ ၵႃးၽႃႇ ၵႃးပိၼ်ႈ တူၵ်းလူတ်ႉ တူၵ်းၵႃးတၢႆ၊ တူၵ်းႁိူဝ်းမိၼ်တၢႆ၊ လိၼ်ၵူၼ်ႇ သၢႆးၵူၼ်ႇထူမ်တၢႆ၊ ၵိၼ်ၺႃးယႃႈမိူဝ်ႇ သမ်ႉၶဵမ်ၽိတ်းတၢႆ၊ ၽိူဝ်ႉငႅၼ်းၽီဢမ်တၢႆ၊ ပိူၼ်ႈထုပ်ႉပေႃႉ ၽၼ်းတႅင်းယိုဝ်းတၢႆ၊ တိုၵ်းသိုၵ်းတၢႆ၊ ၾႆးမႆႈတၢႆ ၸႃႉၵႂႃႇၸိူဝ်းၼႆႉ ပဵၼ်တၢႆႁူင်လွၼ်ႉလွၼ်ႉယဝ်ႉ။ ဢသၢၵ်ႈတၢၼ်းပႆႇတၼ်းသဵင်ႈ ၵိုင်ႉၵၢင်ႉထူပ်းၽေးသေ တၢႆၵႂႃႇ ပွင်ႇဝႃႈၼႆယဝ်ႉ။ သွင် တၢႆႁူင်ၵမ်ႈၼမ်။ ပေႃးတူၺ်းၵူၼ်းၼႂ်းလုမ်ႈၾႃႉၼႆႉ ဢၼ်ဢႃႇယုယႂ်ႇယၢဝ်းသေ တၢႆၵႂႃႇမီးၵမ်ႈဢေႇၵူၺ်း။ ၵူၼ်းတၢႆႁူင်ၵႂႃႇၸိူဝ်းၼၼ်ႉ ဢမ်ႇၸႂ်ႈၵူၼ်းႁၢႆႉ ၵူၼ်းမိူၵ်ႈလိူင်ႇ ၵူႈၵေႃႉၼင်ႇၵဝ်ႇ။ ၵမ်ႈၽွင်ႈ ႁဵတ်းႁႃလဵင်ႉတွင်ႉသၢႆၸႂ် ႁႃလဵင်ႉလုၵ်ႈလၢင်းၼၢင်းမေး ႁႃလဵင်ႉၼႃႈႁိူၼ်းတႃယေးသေ ၵႂႃႇၵႃႉၵႂႃႇၶၢႆ ၵႂႃႇႁႆႈၵႂႃႇၵၼ် ၸွမ်းတႃႈၸွမ်းတၢင်း ၵိုင်ႉၵၢင်ႉထူပ်းၽေးတၢႆႁူင်ၵႂႃႇ။ ၵမ်ႈၽွင်ႈ ႁဵတ်းၵၢၼ်တႃႇၵူၼ်းတင်းၼမ် ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းသေ တၢႆႁူင်ၵႂႃႇ။ ပေႃးမႃးဝူၼ်ႉသွၼ်ႇတူၺ်း ၽဝၶဝ်ၼႆႉ လီဢဵတ်းလူတႄႉတႄႉ။ ၽဝၵူၼ်းတၢႆႁူင်ၼၼ်ႉ ပေႃးၸႃႇတူၺ်း ၵူၼ်းတၢႆလီတၢႆငၢမ်း ပႅၵ်ႇပိူင်ႈၵၼ်တႄႉတႄႉ။ ၵူၼ်းတၢႆလီတၢႆငၢမ်းၶဝ်ၼႆႉ ႁူႉတေလႆႈတၢႆ ဢမ်ႇႁၢင်ႉလႄႈ လူဝ်ႇသင်ႇလၢတ်ႈသင်ၵေႃႈ လၢတ်ႈၼႄသေ ဢဝ်ၸႂ်ၸပ်းၵုသူဝ်ႇတၢင်းလီ ထွမ်ႇငိၼ်းထမ်းတြႃး ၵမ်ႈၽွင်ႈ ယုမ်ႉယုမ်ႉယၢႆႈယၢႆႈသေ တၢႆၵႂႃႇ ၼႂ်းၸႂ်ၵုသူဝ်ႇ ၸၢင်ႈလႆႈၵႂႃႇ ပဵၼ်တီႈလီတီႈငၢမ်းငၢႆႈယူႇ။ ၵူၺ်းၼႃႇ ၵူၼ်းတၢႆႁူင်တႄႉ ဢမ်ႇတၼ်းႁူႉတူဝ် တေလႆႈတၢႆလႄႈ ဢမ်ႇလႆႈႁၢင်ႈႁႅၼ်းဝႆႉသင်။ ၵမ်ႈၽွင်ႈ ပႅတ်ႈႁိူၼ်းပႅတ်ႈယေး ၽၢတ်ႇယၢၼ်လုၵ်ႈလၢင်းၼၢင်းမေးသေ ၵိုင်ႉၵၢင်ႉတၢႆၵႂႃႇ ၸွမ်းတႃႈၸွမ်းတၢင်း ၸႂ်တိတ်းၸႂ်ႁွႆႈႁိူၼ်းယေး မႆႈၸႂ်ယွၼ်ႉလုၵ်ႈမေးသေ လႆႈတၢႆၵႂႃႇ ၽွင်းတိုၵ်ႉၸႂ်လိူတ်ႇမႆႈ ၸႂ်ၽူင်ႉပိဝ်။ ၵွပ်ႈၼႆလႄႈ ၸၢတ်ႈတေမႃးၵေႃႈ ၵႆႉလႆႈၵႂႃႇပဵၼ် ၽဝၶၢၼ်ၸႂ် တီႈဢမ်ႇတဵမ်ထူၼ်ႈၼၼ်ႉယူႇ။ ၵူၺ်းၵႃႈ ပေႃးတၢႆႁူင် တေလႆႈၵႂႃႇပဵၼ်တီႈဢမ်ႇလီၵူႈၵေႃႉၼႆတႄႉ ဢမ်ႇဝႃႈၼင်ႇၵဝ်ႇ။ သီႇ တီႈၶဝ်ၸႂ်ယႂ်ႇလႆႈ။ ပေႃးၵိုင်ႉၵၢင်ႉတၢႆၵႂႃႇ ပဵၼ်ၽဝဢမ်ႇလီဢမ်ႇငၢမ်း တုၵ်ႉယၢၵ်ႈၶၢၼ်ၸႂ်ၸိုင် တီႈၶဝ်ၵိူဝ်းလီလႆႈၸႂ်ယႂ်ႇၶိုၼ်းမီး ပီႈၼွင်ႉၶဝ်ၸိူဝ်းဢၼ်ၵိုတ်းဝႆႉၽၢႆႇလင်ၵူၺ်းယဝ်ႉ။ ၵွပ်ႈၼႆ မၢင်ပွၵ်ႈမၢင်လႂ် ၼင်ႇႁိုဝ်ပီႈၼွင်ႉၶဝ် တေပွင်ႇၸႂ်ႁူႉထိုင်သေ ႁႅၼ်းလူႇၵုသူဝ်ႇ ယိုၼ်ႈၸွႆႈထႅမ်ၶဝ်ၼၼ်ႉ ၶဝ်ၶိုၼ်းမႃးပၼ်ၽၼ်လႂ် မႃးပၼ်ဢၢႆတူႇဢၢႆမဵၼ်လႂ် မႃးပၼ်သဵင်ဢွၵ်ႇ တွၵ်ႉတွၵ်ႉတႅၵ်ႉတႅၵ်ႉလႂ် မႃးၼႄႁၢင်ႈၼႄတူဝ်လႂ် ၸိူဝ်းၼႆႉသေ မႃးပွင်ႇၶၢဝ်ႇထိုင်ပီႈၼွင်ႉ လွင်ႈဝႃႈၶဝ်ပႆႇတဵမ်ထူၼ်ႈ ႁႂ်ႈၸွႆႈထႅမ်ပၼ်ၶဝ်ၼၼ်ႉယဝ်ႉ။ သင်မႃးပၼ်ၽၼ် လႆႈၼုင်ႈၶူဝ်းလီ လႆႈယူႇတီႈလီလႄႈသင် ၼႂ်းၽၼ်ၼၼ်ႉ ဢမ်ႇတုၵ်းယွၼ်းဢၼ်ၼၼ်ႉဢၼ်ၼႆႉလႄႈသင် မႃးပၼ်ဢၢႆႁွမ်ဢၢႆႁူၺ်းလႄႈသင် ပေႃးပဵၼ်ၼႆၸိုင် လႆႈဝႃႈၵႂႃႇပဵၼ်တီႈလီတီႈငၢမ်း ယူႇသႃႇလူမ်ၸႂ်ယူႇယဝ်ႉ။ ဢၼ်ၶဝ်မႃးၼႄ ဢတိၵ်ႈၼမိၵ်ႈၸိူဝ်းၼၼ်ႉ ၵမ်ႈၽွင်ႈသမ်ႉဢမ်ႇပွင်ႇၸႂ် ဢွၼ်ၵၼ်ၵူဝ်သေ ဢမ်ႇႁႅၼ်းလူႇႁႅၼ်းၸွႆႈထႅမ်သင်ပၼ်သေဢမ်ႇၵႃး သမ်ႉႁႂ်ႈၽတ်းၵမ်ႇမဝႃႇ ႁေႃးလိုပ်ႈပႅတ်ႈၼႆႉ လႆႈဝႃႈႁဵတ်းလႆႈတီႈၵၼ်တႄႉတႄႉ လီၸွႆႈထႅမ်ၶဝ်ယူႇ။ တီႈတႄႉမၼ်း ပေႃးပွင်ႇၸႂ်ၸိုင် ၵူၼ်းတၢႆႁူင်ၼၼ်ႉ ၶႅၼ်းလူဝ်ႇႁႅၼ်းသွမ်းပၼ် ၸႅၵ်ႇဝၢၵ်ႈၵုသူဝ်ႇပၼ်ၶဝ်လီလီယဝ်ႉ။ ပိူဝ်ႈဝႃႈမီးၵျေးၸူးတီႈၵၼ်လႄႈ ပီႈၼွင်ႉမၼ်းလူဝ်ႇၸွႆႈထႅမ် တွပ်ႇတႅၼ်းပၼ်ၵျေးၸူးမၼ်းယဝ်ႉ။ မိူဝ်ႈပၢင်ၽြႃးပဵၼ်ၸဝ်ႈ ၵမ်ႈၽွင်ႈႁႅၼ်းသွမ်းပၼ်ပီႈၼွင်ႉၶဝ် မိူဝ်ႈပၢင်းၽြႃးပဵၼ်ၸဝ်ႈ ၵမ်ႈၽွင်ႈႁႅၼ်းသွမ်းပၼ် ပီႈၼွင်ႉၶဝ်ၵူၼ်းတၢႆႁူင် တီႈႁိူၼ်းၶဝ်ယူႇ။ ဝၢၼ်ႈပိူၼ်ႈမိူင်းပိူၼ်ႈ မိူဝ်ႈလဵဝ်ၵေႃႈ ပေႃးမီးပီႈၼွင်ႉၶဝ်တၢႆႁူင် ၵႆႉႁၼ်ပိူၼ်ႈႁႅၼ်းသွမ်းပၼ် တီႈႁိူၼ်းတီႈယေးယူႇ။ ႁႅၼ်းသွမ်းၸႅၵ်ႇဝႃႈ ၵုသူဝ်ႇပၼ်ၵူၼ်းတၢႆႁူင်ၼႆႉ ဢမ်ႇၸႂ်ႈပီႈၼွင်ႉၵၼ်ၵေႃႈ ႁႅၼ်းပၼ်ၵၼ်လႆႈယူႇ။ ဢမ်ႇဝႃႈတီႈႁိူၼ်းတီႈၵျွင်း ႁႅၼ်းလႆႈၵူႈတီႈယဝ်ႉ။ မိူဝ်ႈႁႅၼ်းသွမ်းပၼ်ၵၼ်ၼၼ်ႉ ယင်းလူဝ်ႇတူၵ်းၸိုဝ်ႈတူၵ်းသဵင်မၼ်းလီလီသေ ၽိတ်ႈမွၵ်ႇႁွင်ႉႁႃ ႁႂ်ႈမၼ်းမႃးႁူမ်ၸူမ်းသႃႇထု ႁပ်ႉတုင်းဢဝ်ၵုသူဝ်ႇၽွၼ်းလီမၼ်း ယႂ်ႇယႂ်ႇၼမ်ၼမ်ၵွၼ်ႇယဝ်ႉ။ ၵွပ်ႈၼၼ် ဢမ်ႇလီႁႅၼ်းသွမ်းပၼ်ၵူၼ်းတၢႆႁူင်ၵႃႈႁိူၼ်းၼႆၼႆႉ ပႆႇတူၵ်းထုၵ်ႇ။ သင်ဝႃႈၵႂႃႇႁႅၼ်းၵႃႈၵျွင်းၵေႃႈ ဢမ်ႇၽိတ်းသင်ၼင်ႇၵဝ်ႇ။ ၵူၼ်းၵူႈပွၵ်ႈၶဝ်သင်ႇလၢတ်ႈဝႆႉ ဢၼ်ၶဝ်ယၢမ်ႈဢွၼ်ၵၼ်ႁဵတ်းမႃးၸိူဝ်းၼၼ်ႉ ပေႃးၸႂ်ႈၵေႃႈဢဝ် ပေႃးမဝ်ၵေႃႈပႅတ်ႈၼႆလႄႈ ဢၼ်ၸႂ်ႈလူဝ်ႇဢဝ် ဢၼ်မဝ်လူဝ်ႇပႅတ်ႈယဝ်ႉ။ သင်ႁႅၼ်းသွမ်းၸႂ်ၶၢတ်ႇ မိူဝ်ႈတူဝ်ပႆႇတၢႆပူၼ်ႉၸိုင် မၢင်ပွၵ်ႈမၢင်လႂ် ၵူဝ်ၸပ်းမူင်ႈမႅင်းတၢင်းပဵၼ်ၼႆလႄႈ ဢမ်ႇလီႁႅၼ်းၼႆတႄႉ သိုဝ်ႈၸႂ်ႈဝႆႉယူႇ။ ႁႅၼ်းသွမ်းၸဵတ်း သွမ်းတဵမ်လိူၼ် တဵမ်ပီ တဵမ် 20 ပီ ၸႃႉၵႂႃႇၸိူဝ်းၼႆႉတႄႉ တီႈႁိူၼ်းဢမ်ႇဝႃႈ တီႈၵျွင်းဢမ်ႇဝႃႈ ႁႅၼ်းလႆႈၵူႈတီႈၼႆယဝ်ႉ။ ယွၼ်းမဵတ်ႉတႃႇ ႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ ဢွၼ်ၵျႃႉသုတ်းၸူဝ်ႈပၢၼ် တႃႇၵူႈၵေႃႉၽႂ်မၼ်းသေၵမ်း။